မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ မႂ်ႇသုင် ပေႃႈမႄႈပီႈၼွင်ႉ ၽူႈပၼ်ႁႅင်း ၶၢဝ်ႇတႆးဝၼ်း ၶၢဝ်ႇၶိုၵ်ႉတွၼ်းၵူႈလွင်ႈၶႃႈၼေႃႈ။ မႃးၼႂ်းဝၼ်းမိူဝ်ႈၼႆႉၵေႃႈ မႅၼ်ႈမႃးၼႂ်းဝၼ်းထီႉ 9 ၼႆၶႃႈၼေႃႈ လိူၼ်ထီႉ 6 2026 ၼၼ်ႉၼႆၶႃႈၼေႃႈ ပီတႆး 2124 ၼႆၶႃႈၼေႃႈ။ မႅၼ်ႈၺႃးၼႂ်းဝၼ်းဢင်းၵၢၼ်းၼႆၶႃႈၼေႃႈ။ ဝၼ်းဢင်းၵၢၼ်းၵေႃႈ ပဵၼ်ဝၼ်းဢင်းၵၢၼ်းၼၼ်ႉၼႆၶႃႈၼေႃႈ။ ဝၼ်းၼႆႉၵေႃႈ ၶႃႈႁဝ်း ၸင်ႇလႆႈမီးႁူဝ်ၶေႃႈၶၢဝ်ႇ ၵဵဝ်ႇၵပ်းလွင်ႈၶၢဝ်ႇၶိုၵ်ႉတွၼ်းယၢမ်းလီၼႆၶႃႈၼေႃႈ။ ၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉၼႆၶႃႈၼေႃႈ။ ၵဵဝ်ႇၵပ်းလွင်ႈႁူဝ်ၶေႃႈၶၢဝ်ႇၼႆႉၵေႃႈ ၶႃႈႁဝ်းလႆႈဢၢင်ႈဢိင်မႃးတီႈ ၶၢဝ်ႇ TNN ၶၢဝ်ႇၼႆၶႃႈၼေႃႈ။ ၵဵဝ်ႇၵပ်းလွင်ႈၶၢဝ်ႇၼွၵ်ႈမိူင်းၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ လႆႈမႃးႁူပ်ႉထူပ်း ၶႃႈႁဝ်းထႅင်ႈၵမ်းၼိုင်ႈ ၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈ ၶႃႈႁဝ်းလႆႈဢဝ်ႁူဝ်ၶၢဝ်ႇ တၢင်ႇဝၢၼ်ႈတၢင်ႇမိူင်းသေ ၼွၵ်ႈမိူင်းၼၼ်ႉၼႆၶႃႈ တီႈပဵၼ်ငဝ်းလၢႆး ဢမ်ႇပေႃးၶႂ်ႈၶႅမ်ႉလႅပ်ႈၼၼ်ႉၼႆၶႃႈၼေႃႈ။ ၶႃႈၵေႃႈ ၸင်ႇလႆႈဢဝ်ထတ်းသၢင်တူၺ်းႁေ လႄႈၵေႃႈ ဢဝ်မႃးပိၼ်ႇၽႃႇသႃႇၵႂၢမ်းတႆးႁဝ်းၼၼ်ႉၼႆၶႃႈၼႃႇ။ ႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶဝ် ၵူႈၵေႃႉၵူႈၵူၼ်း ဢၼ်ယူႇတၢင်းမိူင်း တၢင်ႇမိူင်းၼၼ်ႉၼႆၶႃႈၼေႃႈ တၢင်းမိူင်းတႆးပွတ်းပိုၼ်ႉ သဵင်ႈၵႃႈတၢင်ႇဝၢၼ်ႈတၢင်ႇမိူင်းၼႆၶႃႈၼႃႇ ပီႈၼွင်ႉၸၢဝ်းၶိူဝ်းတႆးႁဝ်းၼၼ်ႉၼႃႇ ႁႂ်ႈပေႃးတေလႆႈၶဝ်ႈၸႂ် ၽူႈတီႈဢၼ်သူၼ်ၸႂ်ထွမ်ႇၶၢဝ်ႇထွမ်ႇငၢဝ်း ပႃးၸႂ်ထွမ်ႇၶၢဝ်ႇထွမ်ႇငၢဝ်းၼၼ်ႉ တိတ်းတၢမ်းၶၢဝ်ႇၼၼ်ႉၼႆၶႃႈၼေႃႈ ပေႃးတေလႆႈႁူႉတၼ်းၶၢဝ်ႇငၢဝ်း ယၢမ်းၶိုၵ်ႉတွၼ်းၵူႈလွင်ႈၼႆၶႃႈၼေႃႈ။ ၶႃႈႁဝ်းၸၢႆးဝၼ်း ၼိူဝ်ၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉလႄႈ ဢဝ်ႁူဝ်ၶေႃႈၶၢဝ်ႇမႃးပိုၼ်ၽၢဝ်ႇၼႄ ပေႃႈမႄႈပီႈၼွင်ႉၶဝ် လႄႈ ၵႂၢမ်းတႆးႁဝ်းၼၼ်ႉၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ မီးႁူဝ်ၶၢဝ်ႇယူႇတီႈႁူဝ်ၶေႃႈၼႆၶႃႈၼေႃႈ။ ၶၢဝ်ႇၼွၵ်ႈမိူင်း မႅၼ်ႈၼႂ်းဝၼ်းထီႉ 9 လိူၼ်ထီႉ 6 2026 ၼၼ်ႉၼႆၶႃႈၼေႃႈ။ ၺႃးၼႂ်းဝၼ်းဢင်းၵၢၼ်း ၼႂ်းယၢမ်းၶမ်ႈၶိုၼ်းၼႆႉၼႆၶႃႈၼေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၵဵဝ်ႇၵပ်းလွင်ႈ ရတ်ႉသျႃးၼႆၶႃႈၼေႃႈ။ တင်းမိူင်းရတ်ႉသျႃးလႄႈ ယူႇၶရဵၼ်း ထႅင်ႈယဝ်ႉၼႆၶႃႈၼေႃႈ။ ရတ်ႉသျႃးလႄႈ ယူႇၶရဵၼ်းၼႆႉ ပဵၼ်ပၢင်တိုၵ်းၵၼ်လႄႈ ဢမ်ႇယဝ်ႉဢမ်ႇဝၢႆးၼႆၶႃႈၼေႃႈ။ မီးၵၢၼ်ၸႂ်ႉမၢၵ်ႇမိုဝ်းၸိုၼ်းယၢမ်း ႁိုဝ်ဝႃႈ ขีปนาวุธ တီႈဝႃႈၼၼ်ႉ ความเร็วเหนือเสียง မၢၵ်ႇလူင်ၼႆၶႃႈၼေႃႈ။ လႆႈယိုဝ်းသႂ်ႇ တွပ်ႇတူဝ်ႈၵၼ် ထလူမ်ႇသႂ်ႇၵၼ် ထႅင်ႈၵမ်းၼိုင်ႈၼႆၶႃႈၼေႃႈ။ ရတ်ႉသျႃးၸူမ်တီ မိူင်းယူႇၶရဵၼ်းၼႆၶႃႈၼေႃႈ။ မိူင်းယူႇၶရဵၼ်းထႅင်ႈၵမ်းၼေႃႈ။ မိူင်းယူႇၶရဵၼ်းၼႆႉ မိူင်း သႃႇပူဝ်ႇရီႇသျႃးၼႆၶႃႈၼေႃႈ။ သႃႇပူဝ်ႇရီႇသျႃးၼႆႉ ပဵၼ်မိူင်းၼႂ်းတွၼ်ႈၼိူဝ်ၶွင်မိူင်းယူႇၶရဵၼ်းၶႃႈၼေႃႈ။ ၸႂ်ႉ ขีปนาวุธ ဢၼ်ႁၢဝ်ႈႁႅင်း လႄႈ ဢၼ်ယိုဝ်းလႆႈၵႆ ၶၢမ်ႈမိူင်းၼၼ်ႉၼႆၶႃႈၼေႃႈ။ ရတ်ႉသျႃးလႆႈၸႂ်ႉမၢၵ်ႇလူင် လႄႈၵေႃႈ ယိုဝ်းတီႈမိူင်းရတ်ႉသျႃးၶဝ်ႈမႃးၼႆၶႃႈၼေႃႈ။ ပဝ်ႉမၢႆလႄႈ တၢင်းယိူင်းဢၢၼ်း မိူင်းရတ်ႉသျႃးၼႆႉ ယိုဝ်းၶဝ်ႈမႃးတီႈၼၼ်ႉၵေႃႈ ၸူမ်တီတီႈမိူင်း သႃႇပူဝ်ႇရီႇသျႃးၼႆၶႃႈၼေႃႈ။ တွၼ်ႈၼိူဝ်ၶွင်မိူင်းယူႇၶရဵၼ်းၼႆၶႃႈ လႆႈမီး ႁဵတ်းႁႂ်ႈမီးၽူႈလႆႈတၢႆၵႂႃႇ သဵင်ႈဢသၢၵ်ႈ လူႉသဵင်ႈသၢႆၸႂ်ၵႂႃႇ သွင်ၵေႃႉၼႆၶႃႈၼေႃႈ။ ဢၼ်လႆႈမၢတ်ႇၸဵပ်းၵေႃႈ မီးတင်းၼမ် ယူႇတီႈ 23 ၵေႃႉၼႆၶႃႈၼေႃႈ။ ဢၼ်လႆႈမၢတ်ႇၸဵပ်းၵႂႃႇၼႆႉ ၵဵဝ်ႇၵပ်းလွင်ႈပၢင်တိုၵ်းၼႆႉၼႆၶႃႈၼေႃႈ။ တီႈဢၼ်မၢၵ်ႇမၼ်းလႆတူၵ်းလူင်းမႃးသႂ်ႇၼႂ်းမိူင်းၼႆႉ ယဝ်ႉၵေႃႈ ႁဵတ်းႁႂ်ႈႁိူၼ်းၵူၼ်း လႄႈၵေႃႈ ႁဵတ်းႁႂ်ႈ ႁိူၼ်းၵူၼ်းဝၢၼ်ႈၵူၼ်းသူၼ် ၶၢဝ်းဝၢၼ်ႈၵူၼ်းမိူင်း လႆႈလူႉပင်းႁႅမ်ၵႃႈ လႆႈသဵင်ႈသၢၵ်ႈသၢႆၸႂ်ၵႂႃႇသွင်ၵေႃႉလႄႈ မၢတ်ႇၸဵပ်းတႃႇ 23 ၵေႃႉၼႆၶႃႈၼေႃႈ။ ႁွၼ်ႉၸႃႉလူင်မၼ်း လႄႈၵေႃႈ မီးႁၢင်ႈလီတွၼ်ႈတႃႇပဵၼ်ပၢင်တိုၵ်းၵၼ်ၼၼ်ႉၼႆၶႃႈၼေႃႈ။ ပေႃးမႃးဝူၼ်ႉၼႂ်းလွင်ႈငဝ်းလၢႆးတၢင်းၼွၵ်ႈမိူင်းၼႆႉ ၵဵဝ်ႇၵပ်းလွင်ႈယူႇၶရဵၼ်းလႄႈရတ်ႉသျႃးၼႆႉ ၶဝ်လႆႈပိုတ်ႇၼႃႈသိုၵ်း ထူဝ်းသိုၵ်းၸူးၵၼ်မႃး ႁိုင်ယဝ်ႉၼႆၶႃႈၼေႃႈ။ လႄႈၵေႃႈ မီးထႅင်ႈႁူဝ်ၶေႃႈတေႃႇ တီႈမိူဝ်ႈၵႆႈၼႆႉမႃးၵေႃႈ ပဵၼ်ၼႂ်းရတ်ႉသျႃးလႄႈယူႇၶရဵၼ်းထႅင်ႈၼႆၼေႃႈ။ ရတ်ႉသျႃးလႄႈယူႇၶရဵၼ်းၼႆႉ ပေႃးရတ်ႉသျႃး သူင်ႇမၢၵ်ႇမိုဝ်းၸိုၼ်းယၢမ်း ၼႃႇ ၶူၼ် ပိူၼ်ႈႁွင်ႉဝႃႈ ยุคกล้ากับเหล็ก ယုၵ်ႉဢဵၼ်ႁႅင်းၵူၼ်း ၵူႈၸိူဝ်ႉၵူႈမဵဝ်း မၢၵ်ႇမိုဝ်းၸိုၼ်းယၢမ်း သူင်ႇၶိုၼ်ႈမႃးဝႆႉၸွမ်းလႅၼ်လိၼ် မၼ်းၵေႃႈပၵ်းဝႆႉၸွမ်း ၼႂ်းတွၼ်ႈၼႂ်းမိူင်းၼၼ်ႉၼႆၶႃႈ။ ၼင်ႇႁိုဝ်ပေႃးတေဢမ်ႇမီးၽူႈၶဵမ်ၶဝ်ႈမႃးလႆႈငၢႆႈၼၼ်ႉၼႃႇ ရတ်ႉသျႃးလႆႈသင်ႇၵၢၼ် သင်ႇလုၵ်ႈၼွင်ႉ သင်ႇၵွင်တပ်ႉ ဢဵၼ်ႁႅင်းၶိုၼ်ႈမႃးပၵ်းဝႆႉလႄႈ ဢဝ်မၢၵ်ႇမိုဝ်းၸိုၼ်းယၢမ်း ၵူႈၸိူဝ်ႉမဵဝ်း တၢင်ႇၵႃး 10 မၢၵ်ႇ တၢင်ႇၵႃးလူင်ၶိုၼ်ႈမႃးႁေ ၵမ်းၼႆႉ ယူႇၶရဵၼ်းၵေႃႈလႆႈမီးၵၢၼ်ၸူမ်တီသႂ်ႇထႅင်ႈၼႆၶႃႈၼေႃႈ။ ယူႇၶရဵၼ်းၼႆႉၵေႃႈ လႆႈမီးတွပ်ႇတႅၼ်းထႅင်ႈၵမ်းၼိုင်ႈ ဢဝ်မၢၵ်ႇ မၼ်းၵေႃႈယိုဝ်း ขีปนาวุธ သႂ်ႇထႅင်ႈၼႆၶႃႈၼေႃႈ။ ပိူၼ်ႈႁွင်ႉဝႃႈ ပွႆႇၶႆႇသႂ်ႇၼႆၶႃႈၼေႃႈ။ ပိူၼ်ႈႁွင်ႉဝႃႈ ทิ้งไข่ปล่อยไข่ သႂ်ႇၼႆၶႃႈၼႃႇ။ မၼ်းၵေႃႈပဵၼ်ဢၼ်လႆႈဝႃႈ ငဝ်းလၢႆးဢမ်ႇပေႃးၶႂ်ႈၶႅမ်ႉလႅပ်ႈ ပဵၼ်လၢၵ်ႇလၢႆးၼႆၶႃႈၼေႃႈ။ ၵဵဝ်ႇၵပ်းလွင်ႈမိူင်းရတ်ႉသျႃးလႄႈ ယူႇၶရဵၼ်းၼၼ်ႉၼႃႇ ၵေႃႈလႆႈမီးၵၢၼ်တိုၵ်းယိုဝ်းၵၼ်ၼႆၶႃႈၼေႃႈ။ ႁၢဝ်ႈႁႅင်းဝႆႉၼႂ်း ဝူင်ႈဝၢၼ်ႈၼၼ်ႉၼႆၼႆၶႃႈၼေႃႈ။ ၵဵဝ်ႇၵပ်းလွင်ႈႁူဝ်ၶၢဝ်ႇ ရတ်ႉသျႃး ယူႇၶရဵၼ်းၼေႃႈ ၶၢဝ်ႇထီႉၼိုင်ႈၼႆၶႃႈ မီးထႅင်ႈၶပ်ႉမၢႆသွင်ၼႆၶႃႈ။ ႁူဝ်ၶၢဝ်ႇၶေႃႈထီႉသွင်ၵေႃႈ မၼ်းပဵၼ်ၵလုမ်ႇၼႂ်းႁူးတီးၼႆၶႃႈ။ ၵလုမ်ႇႁူးတီးၼႆႉၵေႃႈ ပဵၼ်ၸုမ်းၵေႃႇၵၢၼ်ႁၢႆႉ လႄႈၵေႃႈ ပဵၼ်ၸုမ်းဢူၺ်းလီ မိူင်းဢီႇရၢၼ်ႇၼၼ်ႉၶႃႈၼေႃႈ။ ၸုမ်းဢူၺ်းလီမိူင်းဢီႇရၢၼ်ႇၼႆႉ ၸိုဝ်ႈႁွင်ႉဝႃႈ ၵလုမ်ႇႁူးတီး ၼႂ်းယေးမႅၼ်ႇၼႆၶႃႈၼေႃႈ။ လႆႈမီးၵၢၼ်ပိုတ်ႇၼႃႈသိုၵ်းၸူး လႆႈယိုဝ်းၵၼ် လႄႈၵေႃႈ ထူဝ်းၼႃႈသိုၵ်းၸူးၵၼ် ယဝ်ႉၵေႃႈ တၢင်းႁိတ်ႉပလေႃႉ တၢင်းႁူးတီး ၼႆၶႃႈၼေႃႈ တၢင်းလေႇပၼွၼ်ႇ ၼႆၶႃႈၼႃႇ သၢမ်မိူင်းၼႆႉၵေႃႈ လႆႈပဵၼ်ဢူၺ်းလီတေႃႇၵၼ်တႄႉတႄႉ လႄႈၵေႃႈ ပဵၼ်ဢူၺ်းလီမိူင်းဢီႇရၢၼ်ႇ လႄႈ ယူႇတႂ်ႈၽၢႆႇၵုမ်းၵမ်မိူင်းဢီႇရၢၼ်ႇၼႆၶႃႈ။ တူဝ်ပိူင်ၵၢၼ်လူင်မၼ်းၼၼ်ႉၵေႃႈ မိူင်းဢီႇရၢၼ်ႇၼႆၶႃႈၼေႃႈ။ ပေႃးဝႃႈ ဢိတ်ႇသရေးၼႆႉ တိုၵ်ႉပိုတ်ႇၼႃႈသိုၵ်း ထူဝ်းသိုၵ်းၸူးယူႇ တိၵ်းတိၵ်း ဢမ်ႇထၢတ်ႇဢမ်ႇဝၢႆးၼႆ ၸႃႉဢၼ်ပဵၼ်သၢမ်မူႇသၢမ်ၸုမ်းၼႆႉ ဢၼ်ယူႇၽၢႆႇတႂ်ႈၵုမ်းၵမ်မိူင်းဢီႇရၢၼ်ႇၼႆႉ တေႁူမ်ႈမိုဝ်းၵၼ်သေ ႁႃလွၵ်းလၢႆး ပိုတ်ႇၼႃႈသိုၵ်းၸူး ၵူႈၽၢႆႇၵူႈတၢင်းၼႆၶႃႈၼေႃႈ။ တွၼ်ႈတႃႇတေပိုတ်ႇၼႃႈသိုၵ်းၸူးၶိုၼ်း မိူင်းဢိတ်ႇသရေးၼၼ်ႉ တၢင်းၵွင်တပ်ႉဢိတ်ႇသရေးၼႆၶႃႈၼေႃႈ ဢဵၼ်ႁႅင်းသိုၵ်းလႄႈ ၼႃႈသိုၵ်းၶွင်ဢိတ်ႇသရေး လႄႈၵေႃႈ ဢမ်ႇယွမ်းၼႆၶႃႈၼေႃႈ လႆႈမီးၵၢၼ်ပိုတ်ႇၼႃႈသိုၵ်းၸူးမိူၼ်ၵၼ်ၼႃႇ သူင်ႇမၢၵ်ႇမိုဝ်းတိုၼ်းယၢမ်း ၵႃးၵၢပ်ႇလဵၵ်း ၸႂ်ႉႁိူဝ်းမိၼ် ဢၼ်ယိုဝ်းၼိူဝ်ၵၢင်ႁၢဝ်ၼၼ်ႉၼႆၶႃႈၼေႃႈ။ ပိူဝ်ႈတႃႇတေၶဝ်ႈပႆတိုၵ်းလႄႈ ပႆယိုဝ်း ၼႂ်းမိူင်းသၢမ်မိူင်းၼႆႉၼႆၶႃႈၼေႃႈ။ ၵႃႈၼႆႉ မၼ်းၵေႃႈလႆႈႁဵတ်းႁႂ်ႈတၢင်းဢီႇရၢၼ်ႇၼႆႉ ဢမ်ႇပေႃးၶႂ်ႈပေႃးၸႂ် တီႈၵႂႃႇတီႈမႃးမၼ်းၼၼ်ႉၼႆၶႃႈၼေႃႈ။ ပေႃးဝႃႈသၢမ်မိူင်းၼႆႉ ဝႃႈႁူးတီး ဢမ်ႇဝႃႈႁိတ်ႉပလေႃႉ ဢမ်ႇဝႃႈပဵၼ်လေႇပၼွၼ်ႇ သၢမ်မိူင်းၼႆႉ ပဵၼ်ဢူၺ်းလီၶွင်မိူင်းဢီႇရၢၼ်ႇၼႆၶႃႈၼေႃႈ။ ၵဵဝ်ႇၵပ်းလွင်ႈ ၼႂ်းမိူင်းႁိတ်ႉပလေႃႉလႄႈ ႁူးတီး လေႇပၼွၼ်ႇၼႆၶႃႈ မီးၵၢၼ်ပိုတ်ႇၼႃႈသိုၵ်းၸူးၵၼ်တင်းဢိတ်ႇသရေးၼႆၶႃႈ။ ႁူဝ်ၶၢဝ်ႇၶေႃႈထီႉသွင်ၼႆၶႃႈၼေႃႈ။ ၵမ်းၼႆႉ မႃးတၢင်းၶပ်ႉမၢႆႁူဝ်ၶၢဝ်ႇၶေႃႈထီႉသၢမ် ၵဵဝ်ႇၵပ်းလွင်ႈ ဢၼ်တီႈၶုၼ်ၽူႈၼမ်း ၵူၼ်းၶႄႇၼႆၶႃႈၼေႃႈ ပရထႃးၼႃးထိပတီး ႁိုဝ်ဝႃႈ သီၸိၼ်ႇၽိင်ၼႆၶႃႈၼေႃႈ။ ဢၼ်ၼႆႉလႆႈဝႃႈ ပီႈၼွင်ႉၵူႈၸၢဝ်းၶိူဝ်း ၵူႈမိူင်းမိူင်းၼႆၶႃႈၼႃႇ ဢဝ်သၽေႃႉမိူင်းယႂ်ႇမၼ်းၵူၺ်း တွၼ်ႈတႃႇမိူင်းယႂ်ႇမၼ်းၵူၺ်း ပေႃးပဵၼ်မိူင်းလဵၵ်ႉလဵၵ်ႉတႄႉ ႁဝ်းဝႃႈ ဢမ်ႇလၢတ်ႈပႃးယဝ်ႉၼႆၶႃႈၼႃႇ။ ၵူႈမိူင်းမိူင်း ၵူႈၸၢဝ်းၶိူဝ်းၼႆႉ ပႂ်ႉတူၺ်း သဵၼ်ႈသၢႆငၢႆငဝ်းလၢႆးၼႆၶႃႈၼႃႇ ၵဵဝ်ႇၵပ်းလွင်ႈ ၶုၼ်ၽူႈၼမ်း သီၸိၼ်ႇၽိင် လႄႈ ၶုၼ်ၶိမ်ၸွင်ႇဢုၼ်ႇ ၵူဝ်းရီးယႃးၼိူဝ်ၼၼ်ႉၼႆၶႃႈၼႃႇ လႆႈမႃးႁူပ်ႉထူပ်းၵၼ် ၼႂ်းယၢမ်းၶၢဝ်းၵမ်းၼႆႉၼႆၶႃႈၼေႃႈ။ တႃႇၶၢဝ်းတၢင်းပူၼ်ႉမႃး 6 ထိုင် 7 ပီ ဢမ်ႇတွၼ်ႉႁူပ်ႉထူပ်းဢုပ်ႇဢူဝ်းၵၼ်သေပွၵ်ႈ။ ၵမ်းၼႆႉ လႆႈမႃးႁူပ်ႉထူပ်းဢုပ်ႇဢူဝ်းၵၼ် ၵဵဝ်ႇၵပ်းလွင်ႈငဝ်းလၢႆး ဢၢပ်ႈတေပဵၼ်ငဝ်းလၢႆးတီႈလီႁႃႉ ဢမ်ႇလီႁႃႉၼႆ ႁဝ်းၵေႃႈပႂ်ႉတူၺ်းၶၢဝ်ႇငၢဝ်းၵႂႃႇတၢင်းၼႃႈၼႆၶႃႈၼေႃႈ။ တေမီးၶၢဝ်ႇဢပ်ႉတဵတ်ႉမႂ်ႇမႂ်ႇလူင်းမႃးပၼ်။ တႄႇငဝ်းလၢႆးတီႈဢၼ်ၶဝ်ထတ်းသၢင်ဝူၼ်ႉတႄႉတႄႉ ၶုၼ်သီၸိၼ်ႇၽိင် ၽူႈၼမ်းၶွင်မိူင်းၶႄႇ လႄႈ ၶုၼ်ၶိမ်ၸွင်ႇဢုၼ်ႇ ၽူႈၼမ်းၵူဝ်းရီးယႃးၼိူဝ်ၼၼ်ႉ ၵႂၢမ်းထႆးၶဝ်ႁွင်ႉ ၵဝ်းလီၼိူဝ်ၼႆၶႃႈၼေႃႈ။ ၵေႃႈလႆႈဝႃႈပဵၼ်ၵၢၼ်မႃးဢုပ်ႇဢူဝ်းၽုတ်းၶုၺ်းၵၼ် ယဝ်ႉၵေႃႈပဵၼ်ၵၢၼ်လႆႈမႃးပၢင်ၵုမ်ၵၼ် လႆႈမႃးႁူပ်ႉထူပ်းၵၼ်ၼႂ်းယၢမ်းၽွင်းမိူဝ်ႈလဵဝ်ၼႆႉ ၽၢႆႇၼႂ်းဢႃးတိတ်ႉၼႆႉလႄႈ လိူၼ်ၼႆႉၼၼ်ႉၼႆၶႃႈၼေႃႈ။ ႁဵတ်းႁႂ်ႈၵူၼ်းတၢင်ႇမိူင်းလႄႈ တၢင်ႇၵူႈၸၢဝ်းၶိူဝ်းလႆႈမီးတၢင်းၵႂၢမ်းသူၼ်ၸႂ် သႂ်ႇၸႂ်ဝႃႈ ႁဵတ်းသင် 5-6 ပီပူၼ်ႉမႃးယဝ်ႉ ၶိမ်ၸွင်ႇဢုၼ်ႇႁေလႄႈ ၶုၼ်သီၸိၼ်ႇၽိင်ၼႆႉ ဢမ်ႇတွၼ်ႉမႃးၺႃးၵၼ် ႁူပ်ႉထူပ်းၵၼ်သေပွၵ်ႈ။ ပေႃးၸိူင်ႉၼၼ် မၼ်းမီးလွင်ႈငဝ်းလၢႆး ႁိုဝ်ဝႃႈလၢၵ်ႇလၢႆး တီႈဢၼ်ႁဝ်းႁူႉဢမ်ႇပႆႇထိုင်ၼၼ်ႉၼႆၶႃႈၼေႃႈ။ ဢၢပ်ႈတေပဵၼ်ၵဵဝ်ႇၵပ်းလွင်ႈၵၢၼ်ၵႃႉၶၢႆ မိူင်းတေႃႇမိူင်းႁႃႉ ၼၼ်ႉၵေႃႈ ၵၢၼ်ၽိူမ်ႉဢဵၼ်ႁႅင်းသိုၵ်းႁႃႉ ၼၼ်ႉၵေႃႈ ၵၢၼ်မႃးႁူမ်ႈမိုဝ်းၵၼ် ႁႂ်ႈပဵၼ်ၼိုင်ႈလဵဝ်ၵၼ် ၼမ်ႉၼိုင်ႈၸႂ်လဵဝ်ၵၼ်ၼၼ်ႉႁႃႉ ၼၼ်ႉၵေႃႈ ၵၢၼ်တီႈဢၼ်တေမီးႁဵတ်း ဢႃႇဝုတ်ႉၼိဝ်းၶလီးယႃး ၼမ်ၶိုၼ်ႈမႃးထႅင်ႈ ၼၼ်ႉၵေႃႈ မၢၵ်ႇမိုဝ်းတိုၼ်းယၢမ်း လၢၵ်ႈၼၢၵ်ႈၶိူင်ႈၵွင်ႈၵၢင်ႇ တင်းၼမ် မႃးပၼ်တၢင်းႁူႉၵၼ် မႅင်ႇၵၼ် တင်းပရထႃးၼႃးထိပတီး တင်းသီၸိၼ်ႇၽိင် ၽူႈၼမ်းၵူၼ်းၶႄႇၵေႃႈ မႅင်ႇပၼ်တၢင်းႁူႉမႃးၽွင်ႈ။ တင်းၶုၼ်ၶိမ်ၸွင်ႇဢုၼ်ႇ ၽူႈၼမ်းၵူဝ်းရီးယႃးၼိူဝ်ၼၼ်ႉၵေႃႈ မႅင်ႇပၼ်တၢင်းႁူႉၵၼ်တေႃႇၵၼ်ၼၼ်ႉ မႃးဢုပ်ႇဢူဝ်းၵၼ် လွင်ႈၼႆႉ ဢၢပ်ႈ ၸၢင်ႈပဵၼ်ၵေႃႈလႆႈ ဝႃႈၼင်ႇၼႆ။ ၵဵဝ်ႇၵပ်းလွင်ႈလၢၵ်ႈၼၢၵ်ႈ ႁိုဝ်ဝႃႈ ၶိူင်ႈၵွင်ႈၵၢင်ႇ ၼိဝ်းၶလီးယႃး ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ႁူဝ်ၶၢဝ်ႇၶေႃႈထီႉသၢမ် ၼႆၶႃႈၼေႃႈ။ ၵမ်းၼႆႉ မႃးထိုင်ၶပ်ႉမၢႆ ႁူဝ်ၶၢဝ်ႇၶေႃႈထီႉသီႇ။ ၶေႃႈထီႉသီႇၼႆႉ ၵဵဝ်ႇၵပ်းလွင်ႈ ၶုၼ်တူဝ်ႇၼႄႇထရမ်ႉ ၼႆၶႃႈၼေႃႈ ၽူႈၼမ်းဢမေႇရိၵၢၼ်ႇ ၼႂ်းယၢမ်းၽွင်းမိူဝ်ႈလဵဝ်ၼႆႉ တီႈဢၼ်တင်းဢီႇရၢၼ်း လႄႈ ဢိတ်ႇသရေး လႆႈမီးၵၢၼ် လႆႈပဵၼ်ၵၢၼ်ပၢင်တိုၵ်းၵၼ်ယူႇ ၼႂ်းယၢမ်းၽွင်းမိူဝ်ႈလဵဝ်ၼႆႉ မိူဝ်ႈဝၼ်းထီႉ 7 ၼႆၶႃႈၼေႃႈ တင်းဢိတ်ႇသရေး တင်းဢီႇရၢၼ်းၼႆႉ လႆႈမီးၵၢၼ်တွပ်ႇတူဝ်ႈ ယိုဝ်းမၢၵ်ႇလူင်သႂ်ႇၵၼ် ၼႆၶႃႈၼေႃႈ။ ဝၼ်းထီႉ 7 ထိုင်ဝၼ်းထီႉ ၶဝ်ႈမႃးဝၼ်းထီႉ 8 ၼၼ်ႉၵေႃႈ တင်းဢီႇရၢၼ်း လႆႈယိုဝ်းမၢၵ်ႇ ႁိုဝ်ဝႃႈ ၶီႇပၼႃးဝုတ်ႉ ႁိုဝ်ဝႃႈ တွပ်ႇတူဝ်ႈ ယိုဝ်းၶဝ်ႈမႃးၼႂ်းမိူင်းဢိတ်ႇသရေး ၼႆၶႃႈၼေႃႈ။ ႁဵတ်းႁႂ်ႈမိူင်းဢိတ်ႇသရေးၼႆႉ မီးသဵင်သၼ်ယႃး ၶဝ်ႁွင်ႉဝႃႈ သၢႆႇရဵၼ်ႇ သၼ်ယႃးတိူၼ်ၼၼ်ႉၶႃႈၼေႃႈ။ သဵင်ၼႆႉ တဵမ်ၵႂႃႇတင်းမိူင်းၶႃႈၼေႃႈ။ ႁဵတ်းႁႂ်ႈ တူဝ်ယိုဝ်းသၵတ်း ဢၢႆႇရွၼ်ႇတူမ်း ႁိုဝ်ဝႃႈ ပႅတ်ႉထရီႇဢွတ်ႉ ႁိုဝ်ဝႃႈ တူဝ်ယိုဝ်းသၵတ်းမၢၵ်ႇ ႁိုဝ်ဝႃႈ ၶီႇပၼႃးဝုတ်ႉ မိူင်းဢီႇရၢၼ်းၼၼ်ႉ ႁဵတ်းႁႂ်ႈ လႆႈၵႄႈငၢၼ်းၼၵ်းမိူၼ်ၵၼ်ၼႃႇ ၶိုၼ်ႈၵႂႃႇယိုဝ်းပႅတ်ႈ သၵတ်းပႅတ်ႈၼၼ်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တင်းဢီႇရၢၼ်း ယိုဝ်းၶဝ်ႈမႃးၵွၼ်ႇ ပိူဝ်ႈၵႂၢမ်းဢမ်ႇပေႃးၸႂ်ၼိူဝ်ဢိတ်ႇသရေး လႆႈၶဝ်ႈထူဝ်းၼႃႈသိုၵ်းတေႃႇ လေႇပႃႇၼွၼ်ႇၼၼ်ႉ ၼႆၶႃႈၼေႃႈ။ ၵမ်းၼႆႉ မႃးမႅၼ်ႈၼႂ်းဝၼ်းထီႉ 9 ၼႆၶႃႈၼေႃႈ။ ဝၼ်းထီႉ 8 လႄႈ ၶဝ်ႈမႃးၼႂ်းဝၼ်းထီႉ 9 ၼၼ်ႉၵေႃႈ လႆႈမီးၵၢၼ်တွပ်ႇတႅၼ်း ၼႆၶႃႈၼႃႇ။ တၢင်းဢိတ်ႇသရေးၼႆႉ လႆႈယိုဝ်းမၢၵ်ႇ ႁိုဝ်ဝႃႈ ၶီႇပၼႃးဝုတ်ႉ ၶဝ်ႈပႆၼႂ်းမိူင်းဢီႇရၢၼ်း ၼႆၶႃႈၼေႃႈ။ တွၼ်ႈတႂ်ႈၼၼ်ႉၵေႃႈ ၼႂ်းႁၢႆႇၾႃႇ ႁိုဝ်ဝႃႈ ၵုင်တေႇႁရၢၼ်း ၼႆၶႃႈၼေႃႈ၊ တီႈမိူင်းလူင်ၶွင်ဢီႇရၢၼ်းၼၼ်ႉ ၼႆၶႃႈၼေႃႈ။ ႁဵတ်းႁႂ်ႈသွင်ၽၢႆႇသွင်ၸုမ်း ၼၼ်ႉၵေႃႈ သွင်မိူင်းၼၼ်ႉ လႆႈပဵၼ်ၵၢၼ်တွပ်ႇတူဝ်ႈယိုဝ်းၵၼ် ၵႂႃႇၵႂႃႇမႃးမႃး ဢမ်ႇယွမ်းဢမ်ႇဝႆႉ ၼႆၶႃႈၼေႃႈ။ ၵမ်းၼႆႉၵေႃႈ လႆႈမီးၶေႃႈတူၵ်းလူင်း ၵႂၢမ်းၸီႉသင်ႇ ပရထႃးၼႃးထိပတီး ၶုၼ်တူဝ်ႇၼႄႇထရမ်ႉ ၽူႈၼမ်းၵမ်ႇၽႃႇႁဝ်းၼၼ်ႉ တၢင်းဢမေႇရိၵၢၼ်ႇ ၼႆၶႃႈၼေႃႈ၊ လၢၼ်ႉဢုပ်ႇဢူဝ်းၵၼ် ၼႂ်းဢီႇရၢၼ်း လႄႈ ဢမေႇရိၵၢၼ်ႇၼၼ်ႉ ၼၼ်ႉၵေႃႈ ၶုၼ်တူဝ်ႇၼႄႇထရမ်ႉၼႆႉ လႆႈတေႃႇသၢႆ သႅတ်ႉၽူင်းၸူးတူၺ်း ၶုၼ်ၼေႇတၼ်ႇယႃႇႁူး ၽူႈၼမ်းမိူင်းဢိတ်ႇသရေး ၼႆၶႃႈၼေႃႈ၊ ပိူဝ်ႈႁႂ်ႈပဵၼ်ၵၢၼ်ဢုပ်ႇဢူဝ်းၵၼ် ႁႂ်ႈမၢၼ်ႇမႅၼ်ႈ လႄႈ ဢမ်ႇႁႂ်ႈမီးၵၢၼ်ၽိတ်းမေႃး ပိုတ်ႇၼႃႈသိုၵ်းၸူးၵၼ်ၵႂႃႇထႅင်ႈၼၼ်ႉ ၼႆၶႃႈၼေႃႈ၊ လႆႈမီးၵၢၼ်သင်ႇလၢတ်ႈထူဝ်းထိုင် ၼႆၶႃႈၼေႃႈ၊ သူင်ႇလိၵ်ႈထိုင် ႁိုဝ်ဝႃႈ ထူဝ်းထိုင်ၵၼ်ၼၼ်ႉ ၼႆၶႃႈၼေႃႈ။ ၵမ်းၼႆႉ ၶုၼ်တူဝ်ႇၼႄႇထရမ်ႉ လႆႈမႃးလၢတ်ႈဝႃႈ ဢိတ်ႇသရေး ၺႃးဢီႇရၢၼ်း ယိုဝ်းမၢၵ်ႇလူင်ၶဝ်ႈမႃး၊ ဢိတ်ႇသရေး ၶိုၼ်းယိုဝ်းမၢၵ်ႇလူင်ၶဝ်ႈၵႂႃႇ။ ပေႃးပဵၼ်ၸိူင်ႉၼႆ မၼ်းတေဢမ်ႇယွမ်းဝႆႉ ၼႆၼေႃႈ၊ ၾႆးမၼ်းတေလုၵ်ႉၵႂႃႇတိၵ်းတိၵ်း ဢမ်ႇဝွတ်ႈဢမ်ႇဝၢႆးၼၼ်ႉ ၼႆၶႃႈၼေႃႈ။ ၶုၼ်တူဝ်ႇၼႄႇထရမ်ႉ ၽူႈၼမ်းၶွင်ဢမေႇရိၵၢၼ်ႇၼႆႉ လႆႈမႃးလၢတ်ႈဝႃႈ ၵမ်းၼႆႉ ဢိတ်ႇသရေး ယွၼ်းႁႂ်ႈယုတ်းၵွၼ်ႇ၊ ယွၼ်းႁႂ်ႈယုတ်းယိုဝ်းၵွၼ်ႇ၊ ယႃႇပေထူဝ်းၼႃႈသိုၵ်း၊ ယႃႇပေပွႆႇမၢၵ်ႇ၊ ယႃႇပေယိုဝ်းတွပ်ႇတူဝ်ႈ တႅပ်းတႅၼ်း ၼႂ်းမိူင်းဢီႇရၢၼ်းၶိုၼ်း။ ပေႃးဝႃႈ ၼႂ်းယၢမ်းၽွင်းမိူဝ်ႈလဵဝ်ၼႆႉ ၶႃႈႁဝ်း ၶုၼ်တူဝ်ႇၼႄႇထရမ်ႉ ႁိုဝ်ဝႃႈ ပဵၼ်ၽူႈၼမ်းဢမေႇရိၵၢၼ်ႇၼၼ်ႉ လႆႈမီးၵၢၼ်ဢုပ်ႇဢူဝ်း တူၵ်းလူင်းၵၼ် လႄႈၵေႃႈ တင်းဢီႇရၢၼ်းၼၼ်ႉ ၸမ်တီႈယဝ်ႉယဝ်ႉ ၼႆၶႃႈၼေႃႈ။ ပိူဝ်ႈဢမ်ႇႁႂ်ႈမီးၵၢၼ် လွင်ႈပၢင်တိုၵ်း ၶဝ်ႈမႃးယႃႉမႃးသူၼ်း ၼႂ်းၵႄႈၵၢင်မၼ်းႁေ ႁဵတ်းႁႂ်ႈပၢင်ဢုပ်ႇဢူဝ်းၼၼ်ႉ ၵူဝ်လႆႈလူႉလႅဝ်ၵႂႃႇ ၼႆၶႃႈ။ လႆႈလၢတ်ႈၼႄ ၽူႈၼမ်းဢိတ်ႇသရေး ဝႃႈၼင်ႇၼႆ။ ပေႃးလၢတ်ႈဝႃႈ ဢိတ်ႇသရေးၼႆႉ ဢမ်ႇထွမ်ႇ လၢတ်ႈၵႂႃႇယဝ်ႉ ဢမ်ႇထွမ်ႇၼႆ ၶုၼ်တူဝ်ႇၼႄႇထရမ်ႉ လၢတ်ႈဝႃႈ ပဵၼ်ဢူၺ်းလီၵၼ်ၵေႃႈယဝ်ႉ။ တင်းတီႈဢူၺ်းလီၼႆႉ ဢမေႇရိၵၢၼ်ႇလႄႈ ဢိတ်ႇသရေးၼႆႉ ပဵၼ်ဢူၺ်းလီၵၼ် တႄႉတႄႉၶႃႈၼေႃႈ။ တႄႇဢမေႇရိၵၢၼ်ႇၼႆႉၵေႃႈ လႆႈမီးၵၢၼ်သင်ႇလၢတ်ႈဝႃႈ ယႃႇပေယိုဝ်းတွပ်ႇတူဝ်ႈတွပ်ႇတႅၼ်းၶိုၼ်း၊ ယူႇယဵၼ်ယဵၼ်ဝႆႉၵွၼ်ႇ၊ ယူႇယဵၼ်ယဵၼ်ဝႆႉၵွၼ်ႇ။ ပေႃးလၢတ်ႈလႄႈ ဢမ်ႇထွမ်ႇၼႃႇ ၵဝ်ၶႃႈတေဢမ်ႇၸွႆႈ၊ ပေႃးဝႃႈမီးၵဵၼ်ပၢင်တိုၵ်းၵၼ် တၢင်းၼႃႈ ႁၢဝ်ႈႁႅင်းတႄႉတႄႉ ၵဝ်ၶႃႈတေပွႆႇႁႂ်ႈမိူင်းဢိတ်ႇသရေး သေၵေႃႉလဵဝ် ပိုတ်ႇၼႃႈသိုၵ်း ၸူးၵွႆး ဢမ်ႇမီးဢူၺ်းလီမိူၼ်ၼင်ႇ ၵဝ်ၶႃႈ ဢမေႇရိၵၢၼ်ႇၼႆႉ လႆႈၶဝ်ႈၵႂႃႇၸွႆႈ။ ပေႃးလၢတ်ႈလႄႈ ဢမ်ႇထွမ်ႇၵႂၢမ်းၵဝ် မွၵ်ႈၼႆႉၼႃႇၶႃႈၼေႃႈ။ တၢင်းၶုၼ်တူဝ်ႇၼႄႇထရမ်ႉ ဢမေႇရိၵၢၼ်ႇ လႆႈလၢတ်ႈဝႃႈၸိူင်ႉၼႆ။ ၵမ်းၼႆႉ မႃးထႅင်ႈ ၶေႃႈလၢၵ်ႇလၢႆး ၶေႃႈသပ်းလႅင်း ၶွင်လွင်ႈမၼ်းတႄႉတႄႉၼႃႇၶႃႈၼေႃႈ။ ၶုၼ်တူဝ်ႇၼႄႇထရမ်ႉ လူင်ပရထႃးၼႃးထိပတီး မိူင်းဢမေႇရိၵၢၼ်ႇၼႆႉၵေႃႈ လႆႈလၢတ်ႈဝႃႈထႅင်ႈ ပေႃးဝႃႈ ဢီႇရၢၼ်းၼႆႉ ႁဝ်းမီးၶေႃႈတူၵ်းလူင်းၵၼ် ယဝ်ႉယႃႇယဝ်ႉ ဢုပ်ႇဢူဝ်းၵၼ် ယဝ်ႉယႃႇယဝ်ႉ လႆႈယုတ်းၵၢၼ်ယိုဝ်းၵၼ် ၼႃႇၶႃႈၼေႃႈ။ ယဝ်ႉၼႆ ႁဵတ်းႁႂ်ႈ ၵၢၼ်ၵႃႉၶၢႆ ၵၢၼ်သူင်ႇၼမ်ႉမၼ်း ႁိူဝ်းၵေႃႈ လႅၼ်ႈၽၢၼ်ႇၵႂႃႇမႃးလႆႈ ဢၼ်တေတၢင်ႇၼမ်ႉမၼ်း လူတ်ႉၼမ်ႉမၼ်းၵႃး ၽၢၼ်ႇသွင်ႈၶႅပ်ႈႁေႃးမုတ်ႉၼၼ်ႉၵေႃႈ ဢီႇရၢၼ်းၵေႃႈ တေပိုတ်ႇပၼ်သဵၼ်ႈတၢင်း လီလီငၢမ်းငၢမ်း လႄႈၵေႃႈ ၼမ်ႉမၼ်းၵေႃႈ တေပေႃးၵႃႈလူတ်းလူင်းၽွင်ႈၼၼ်ႉ ၼႃႇၶႃႈၼေႃႈ။ တေမီးလွင်ႈလီတေႃႇၵူႈမိူင်းမိူင်း ၼႃႇၶႃႈၼႃႇ။ ပေႃးဝႃႈႁဝ်းမီးၵၢၼ်တူၵ်းလူင်းၵၼ် ဢုပ်ႇဢူဝ်းၵၼ်ယဝ်ႉလႄႈ ဢမ်ႇၶိုပ်ႈၼႃႈ ဢမ်ႇၵႂႃႇတၢင်းလႂ်ၼၼ်ႉ လႆႈမီးၵၢၼ်တိုၵ်း ၶဝ်ႈၸႂ်ၵၼ်ၽိတ်းယူႇၼၼ်ႉၼႆၵေႃႈ ဢၢပ်ႈပဵၼ်ပၢင်တိုၵ်းၵၼ်ၵႂႃႇတၢင်းၼႃႈၼႆၵေႃႈ ၵဝ်ၶႃႈတေၸတ်းၵၢၼ်ၵေႃႉလဵဝ် ၵဝ်ၶႃႈတေထူဝ်းၼႃႈသိုၵ်း တေပိုတ်ႇၼႃႈသိုၵ်းၸူးၵေႃႉလဵဝ် ၼႃႈၶႃႈၼေႃႈ။ လႆႈလၢတ်ႈထိုင်ၽူႈၼမ်းဢိတ်ႇသရေးၸိူင်ႉၼႆဝႃႈ ဢမ်ႇတွင်ႈမႆႈၸႂ်။ တႃႇလဵဝ်ၼႆႉ ယၢမ်းၽွင်းလဵဝ်ၼႆႉၵေႃႈ ယုမ်ႇၵႂၢမ်းလႄႈထွမ်ႇၵႂၢမ်းၵဝ်ၶႃႈၵွၼ်ႇ ပေႃႉဝႃႈၵဝ်ပဵၼ်ၽူႈၼမ်းၼႂ်းဢမေႇရိၵႃႇ ၵဝ်မီးၵႂၢမ်းသင်ႇႁႂ်ႈဢိတ်ႇသရေးႁႂ်ႈၵိုတ်းၵွၼ်ႇ။ တႄႇတၢင်းၽၢႆႇဢိတ်ႇသရေးၼႆႉလႄႈ မႃးတူၵ်းလူင်းဝႃႈလႆႈ တွၼ်ႈတႃႇၶုၼ်တူဝ်ႇၼႄႇထရမ်ႉ လူၺ်ႈဢူၺ်းလီၶွင်ႁဝ်းၼႂ်းမိူင်းဢိတ်ႇသရေးၼႆႉ ၽူႈၼမ်းၶွင်ဢမေႇရိၵၢၼ်ႇၵေႃႈ ပဵၼ်ဢူၺ်းလီတင်းဢိတ်ႇသရေးၼေႃႈ လႆႈတူၵ်းလူင်း လႆႈလၢတ်ႈဝႃႈ ႁပ်ႉပၢၵ်ႇဝႃႈ ဢႃႇမၶၢၼ်ဝႃႈ ဢမ်ႇပဵၼ်သင် ယိုဝ်းၵေႃႈလႆႈ တေယုတ်းၵေႃႈလႆႈ တွပ်ႇတူဝ်ႈတွပ်ႇတႅၼ်းၵေႃႈလႆႈယူႇ။ ၵမ်းၼႆႉ ပေႃးၽၢႆႇတၢင်းမႃး ၼႂ်းဝႂ်တီႈဢၼ်လႆႈတူၵ်းလူင်း ႁူမ်ႈမၢႆသဵၼ်ႈလူင်းလၢႆးမိုဝ်းၵၼ်ၼၼ်ႉဝႃႈ တင်းဢိတ်ႇသရေးလႄႈ လေႇပႃႇၼွၼ်ႇလႄႈ ႁူႇတီႇ ႁိတ်ႉပူဝ်ႇလႃႉ ၼႃႈၶႃႈ ၸိူဝ်းၼႆႉၶႃႈၼေႃႈ။ လေႇပႃႇၼွၼ်ႇၸိူဝ်းၼႆႉ သၢမ်မူႇသၢမ်ၸုမ်းသၢမ်မိူင်းၼႃႈ တႄႇဢိတ်ႇသရေးဢမ်ႇလႆႈဢဝ်မႃး ၶေႃႈတူၵ်းလူင်းပူင်ၸႂ်ၼၼ်ႉ လႆႈဢဝ်သၢမ် လႆႈဢဝ်ၶေႃႈၼၼ်ႉ ယုၵ်ႉၶဝ်ႈမႃးၼႂ်းၵၢၼ်တူၵ်းလူင်းၵၼ် တင်းဢီႇရၢၼ်းလႄႈ တင်းဢမေႇရိၵၢၼ်ႇၼႃႈ။ ဢိတ်ႇသရေးၵေႃႈ လႆႈမႃးလၢတ်ႈဝႃႈ ပေႃးပဵၼ်လေႇပႃႇၼွၼ်ႇႁေ ႁူႇတီႇႁေ ယဝ်ႉၵေႃႈ ႁိတ်ႉပူဝ်ႇလႃႉၼႆႉတႄႉ ၵဝ်ၶႃႈ ၽူႈၼမ်းမိူင်းဢိတ်ႇသရေး ႁိုဝ်ဝႃႈ ၶႃႈ ၼေႇတၼ်ႇယႃႇႁူႇ ၶႃႈပဵၼ်ၽူႈၼမ်းမိူင်းၼႆႉ ၶႃႈၵေႃႈတေဢမ်ႇယွမ်း။ ၼႆတႄႉ ၶႃႈတေလႆႈပိုတ်ႇၼႃႈသိုၵ်း ထူဝ်းၼႃႈသိုၵ်းၸူးယူႇယဝ်ႉ။ ႁဵတ်းသင်လႄႈဝႃႈၼၼ်ၼႆ မၼ်းလႆႈပိုတ်ႇၼႃႈသိုၵ်းၸူးၵၼ်မႃး ပီယၢဝ်းၶၢဝ်းႁိုင်ယဝ်ႉ ဢမ်ႇယွမ်းဝႆႉ။ ႁိတ်ႉပူဝ်ႇလႃႉၵေႃႈယဝ်ႉ ႁူႇတီႇၵေႃႈယဝ်ႉ လႄႈၵေႃႈ လေႇပႃႇၼွၼ်ႇၵေႃႈယဝ်ႉ ၼႆၶႃႈၼေႃႈ။ ၸုမ်းဢူၺ်းလီသၢမ်ၸုမ်းၼႆႉ ပဵၼ်ၸုမ်းဢူၺ်းလီမိူင်းဢီႇရၢၼ်း ၼႆၶႃႈၼေႃႈ။ မီးဢီႇရၢၼ်းယူႇတၢင်းလင်မၼ်းယူႇ တႄႇဝႃႈ သၢမ်ၸုမ်းၼႆႉ ယူႇၸမ်မိူင်းဢိတ်ႇသရေး ၼႂ်းဝူင်းလွမ်ၶွင်မိူင်းဢိတ်ႇသရေး ၼႆၶႃႈ။ ဢိတ်ႇသရေးၵေႃႈဢမ်ႇယွမ်း။ ပေႃးပဵၼ်သၢမ်မိူင်းၼႆႉ ၵဝ်ၶႃႈတေသိုပ်ႇၵႂႃႇတၢင်းၼႃႈ ထူဝ်းၼႃႈသိုၵ်းၸူးလႄႈ ၵဝ်တေၸတ်းၵၢၼ် ၵဝ်တေသူင်ႇႁိူဝ်းမိၼ် ၵဝ်တေသူင်ႇႁႅင်းၵူၼ်း ၵဝ်တေထူဝ်းၼႃႈသိုၵ်း ၵဝ်တေသူင်ႇၵႃးၵၢပ်ႇလဵၵ်း သူင်ႇႁႅင်းလၢၵ်ႈၼၢၵ်ႈ ၶိူင်ႈၵွင်ႈၵၢင်ႇ ၵဝ်တေၸတ်းၵၢၼ်ၵႂႃႇတၢင်းၼႃႈတိၵ်းတိၵ်း။ ဢၼ်ၼႆႉၵေႃႈ ၶႃႈဢမ်ႇယွမ်း ၶႃႈဢမ်ႇယွမ်းၶေႃႈတူၵ်းလူင်း ပေႃးဝႃႈလႆႈတူၵ်းလူင်းယုတ်းယိုဝ်းၵၼ်မႃးၵေႃႈ မိူဝ်ႈတူၵ်းလူင်းၵၼ်ၵေႃႈ တူၵ်းလူင်းမႃးယဝ်ႉ တႄႇၵမ်းၼႆႉ ၶေႃႈတူၵ်းလူင်းၼႆႉ ဢမ်ႇတၼ်းယဝ်ႉ။ ၶႃႈလႆႈ သင်ပဵၼ်သင်ၵေႃႈ ၶႃႈလႆႈလူင်းမိုဝ်းယဝ်ႉ လႆႈလူင်းမိုဝ်းၽၢႆးႁိူဝ်းၵေႃႈ လႆႈၽၢႆးၵႂႃႇထိုင်ၵၢင်မၼ်းယဝ်ႉ ၵႂႃႇၶိုၼ်းတၢင်းလင်ဢမ်ႇလႆႈယဝ်ႉ။ ၵေႃႈတေၸတ်းၵၢၼ်လႄႈ တေပႆၵႂႃႇတၢင်းၼႃႈတိၵ်းတိၵ်း တေထူဝ်းၼႃႈသိုၵ်း တေၸတ်းၵၢၼ်ၵႂႃႇတိၵ်းတိၵ်း။ ပေႃးလွင်ႈၶွင် ပေႃးပဵၼ်သုၼ်ႇၶွင်မိူင်းလေႇပႃႇၼွၼ်ႇ ႁူႇတီႇ လႄႈၵေႃႈ ႁိတ်ႉပူဝ်ႇလႃႉ သၢမ်မိူင်းၼႆႉၶႃႈၼႃႈ ဢိတ်ႇသရေးတေလႆႈလၢတ်ႈၵႂၢမ်းတၢႆၵႂၢမ်းၶၢတ်ႇဝႃႈ ဢမ်ႇယွမ်း ဢၼ်ၼၼ်ႉတေၸတ်းၵၢၼ်ၵႂႃႇတၢင်းၼႃႈၼႆၶႃႈ။ ထူဝ်းၼႃႈသိုၵ်းတေႃႇတိၵ်းတိၵ်း တေၵဵပ်းၵူၺ်းမဵဝ်းလၢင်ႉပႅတ်ႈ လၢင်ႉပႅတ်ႈႁႂ်ႈလပ်းၶၢပ်ႈပဵၼ်ၼႃႈၵွင်ၼႆၶႃႈၼေႃႈ။ ပေႃးဝႃႈသၢမ်မိူင်းၼႆႉတႄႉ မိူၼ်ၵႃႇသႃႇ တီႈၽၢၼ်ႇ တီႈပူၼ်ႉမႃးၼၼ်ႉၶႃႈၼေႃႈ၊ မိူၼ်သၼုၼ်ၵႃႇသႃႇၼႆၶႃႈၼေႃႈ၊ တီႈပဵၼ်ႁႃးမၢတ်ႉၼႆၶႃႈၼေႃႈ၊ ပႃႇလႅတ်ႉသတၢႆး တီႈၶဝ်ဝႃႈၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ ဢိတ်ႇသရေးလႆႈၸတ်းၵၢၼ်လႄႈ ၵမ်ၸတ်း ၸႂ်ႉႁိူဝ်းမိၼ်လူပ်ႉၶိုင်ႈၵၢၼ် တူပ်းႁႂ်ႈလဵပ်ႈလွႆႉ ပဵၼ်လပ်းၶၢပ်ႈပဵၼ်ၼႃႈၵွင် ပဵၼ်မူတ်းၼႆၶႃႈၼေႃႈ၊ တီႈပူၼ်ႉမႃးၼၼ်ႉၼႆၶႃႈၼႃႈ။ တၢင်းႁႃးမၢတ်ႉတႄႉ ၵမ်းၼႆႉ ဢိတ်ႇသရေးၵေႃႈ လႆႈမီးပုၼ်ႈၽွၼ်း ႁိုဝ်ဝႃႈ လႆႈမီးတၢင်းယိူင်းဢၢၼ်းထိုင်ၸိူင်ႉၼၼ် လၢတ်ႈလႅမ်ႈထွမ်ႇတိုၵ်းမႃး ယိုဝ်းမႃးၵဝ်းၵဝ်ယူႇ။ ဢိတ်ႇသရေးတေဢမ်ႇယွမ်း တေၸတ်းၵၢၼ် ပေႃးဝႃႈ ၽၢႆႇၼႂ်းသၢမ်မိူင်းၼႆႉ ဢမ်ႇဝႃႈႁူႇတီႇ ဢမ်ႇဝႃႈလေႇပႃႇၼွၼ်ႇ ဢမ်ႇဝႃႈႁိတ်ႉပူဝ်ႇလႃႉၼႆၶႃႈၼေႃႈ၊ ၵေႃႈပဵၼ်ဢူၺ်းလီၸုမ်းလီၶွင်မိူင်းဢီႇရၢၼ်းၼၼ်ႉၼႆၶႃႈ။ တႄႇဝႃႈ ၼႂ်းသုၼ်ႇၶွင်ဢီႇရၢၼ်းလႄႈ တင်းဢမေႇရိၵၢၼ်ႇ လႆႈတူၵ်းလူင်းၵၼ်ၼၼ်ႉၵေႃႈ ဢိတ်ႇသရေးလႆႈမႃးၶဝ်ႈၸႂ်ယူႇဝႃႈ တေတူၵ်းလူင်းယုတ်းယိုဝ်းၵၼ်ၼၼ်ႉၼႃႇ ပဵၼ်သင် တွပ်ႇတႅၼ်းတွပ်ႇတူဝ်ႈၵၼ်လႆႈၼႆၶႃႈၼေႃႈ။ လႆႈဝႃႈမႃးၼင်ႇၼႆ ႁူဝ်ၶေႃႈၶၢဝ်ႇ ၶေႃႈထီႉသီႇၶႃႈၼေႃႈ။ လႄႈၵေႃႈ ၶၢဝ်ႇၸၢႆးဝၼ်း ႁိုဝ် ၸွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈ လႆႈဢၢၼ်ႇၶၢဝ်ႇ လႆႈမႃးဢဝ်ၶၢဝ်ႇတီႈ TNN ၼႆၶႃႈ၊ ဢၢင်ႈမႃးၸၢၵ်ႇ TNN လႄႈၵေႃႈ လႆႈမႃးပိုၵ်း လႆႈမႃးပိုၼ်ၽၢဝ်ႇ လႄႈၵေႃႈ လႆႈမႃးပိၼ်ႇပဵၼ်ၽႃႇသႃႇၵႂၢမ်းတႆးႁဝ်းၼၼ်ႉ ၼင်ႇႁိုဝ် ပေႃႈမႄႈပီႈၼွင်ႉၵူၼ်းမိူင်းတႆးၶဝ်ၵေႃႈ ၵူၼ်းပႆႇလႆႈထွမ်ႇလႆႈငိၼ်းၵၼ် ၵဵဝ်ႇၵပ်းလွင်ႈၶၢဝ်ႇၶိုၵ်ႉတွၼ်းယၢမ်းတၼ်းၼၼ်ႉၼႆၶႃႈ။ ၵေႃႈမီးၶၢဝ်ႇၸိူင်ႉႁိုဝ်မႂ်ႇမႂ်ႇ ၵဵဝ်ႇၵပ်းလွင်ႈငဝ်းလၢႆးၼွၵ်ႈမိူင်း ပဵၼ်ပၢင်တိုၵ်းၵၼ် ယိုဝ်းၵၼ် လီႁႃႉၸႃႉၸိူင်ႉႁိုဝ်ၼႆၵေႃႈ ၶၢဝ်ႇတေမႃးပိုၼ်ၽၢဝ်ႇ ဢပ်ႉလူတ်ႉ လူင်းပၼ်ၶလိပ်ႉ ၼင်ႇႁိုဝ် ပေႃႈမႄႈပီႈၼွင်ႉၶဝ် တေလႆႈထွမ်ႇၶၢဝ်ႇထွမ်ႇငၢဝ်း ႁႂ်ႈၶိုၵ်ႉတွၼ်းယၢမ်းတၼ်းၼၼ်ႉၼႆ ၶႃႈၵေႃႈတေၶတ်းၸႂ်ၼႆၶႃႈၼေႃႈ။ တွၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ ၵမ်းလိုၼ်းသုတ်းၵေႃႈ ယွၼ်းႁႂ်ႈပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်း ယူႇလီၵိၼ်ဝၢၼ် ၵတ်းယဵၼ်ၶျုမ်းသႃႇ ၸူဝ်ႈၸႂ်သွင်ပိူင် ၵတ်းယဵၼ် ယဝ်ႉၵေႃႈ ယႃႇလိုမ်းၶဝ်ႈပႆ ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၶႃႈႁဝ်း ပဵၼ်ႁႅင်းဢူၵ်းႁႅင်းၸႂ်ႁႂ်ႈၵၼ်ၼေႃႈ။ ၵဵဝ်ႇၵပ်းလွင်ႈၶၢဝ်ႇ ၶၢဝ်ႇႁဝ်းၸၢႆးဝၼ်းသဝ် ၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉၼႆၶႃႈ တေႁႃၶၢဝ်ႇငၢဝ်း မီးၶၢဝ်ႇမႂ်ႇ ၶၢဝ်ႇငၢဝ်းမႂ်ႇမႂ်ႇၸိူင်ႉႁိုဝ်ၼႆၵေႃႈ ၶႃႈတေမႃးဢပ်ႉတဵတ်ႉ လူင်းပၼ်မႂ်ႇမႂ်ႇၼႃႇ ပေႃးတေထွမ်ႇလႆႈ လႆႈမႃးပိၼ်ႇပဵၼ်ၽႃႇသႃႇၵႂၢမ်းတႆးႁဝ်းၼၼ်ႉၼႆၶႃႈၼေႃႈ။ ၶၢဝ်ႇၸၢႆးဝၼ်း ၸွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၼႆၵေႃႈ ယိၼ်းၸူမ်းပေႃႈမႄႈပီႈၼွင်ႉၶဝ် ၽူႈသူၼ်ၸႂ်ၶၢဝ်ႇငၢဝ်းလႄႈ ဢၢၼ်ႇၶၢဝ်ႇဢၢၼ်ႇငၢဝ်း ႁိုဝ်ဝႃႈ ထွမ်ႇၶၢဝ်ႇငၢဝ်း ၵူၼ်းၼႂ်းၼွၵ်ႈမိူင်းၵေႃႈလီ ၼႂ်းမိူင်း ၼႂ်းၼွၵ်ႈမိူင်းၵေႃႈယဝ်ႉ ၼႂ်းမိူင်းၵေႃႈယဝ်ႉၼႆၶႃႈ ၼႆႉတေပဵၼ်ၶၢဝ်ႇငၢဝ်းၶိုၵ်ႉတွၼ်းၵူႈလွင်ႈၼၼ်ႉၶႃႈ။ ၵေႃႈယိၼ်းၸူမ်းၶွပ်ႈၸႂ်ၼမ် တီႈမီးပေႃႈမႄႈပီႈၼွင်ႉၶဝ် မႃးပၼ်ႁႅင်းၶႃႈႁဝ်း ၵူႈၶၢဝ်းယၢမ်း ၵူႈၶိင်ႇ ၵူႈ ဝီႇတီႇဢူဝ်ႇ တီႈၶႃႈလႆႈဢပ်ႉလူတ်ႉလူင်းၵႂႃႇဝႆႉၼၼ်ႉၼႃႇၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ၼႃႇၶႃႈ။ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈၼေႃႈ။ မႂ်ႇသုင်တွၼ်ႈတႃႇၼႂ်းဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် တီႈမႃးထွမ်ႇၶၢဝ်ႇထွမ်ႇငၢဝ်းၶႃႈ ၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉၼႃႇၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင် မႂ်ႇသုင်ၶႃႈ မႂ်ႇသုင်ၶႃႈ။